မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ႁဝ်းမႃးသိုပ်ႇလဵပ်ႈႁဵၼ်းၵႂႃႇထႅင်ႈ 61 ၶႃႈ။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ဢေႃ ဢေ တေႃ 1၊ 61။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ဢႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 1၊ 61။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ သေႃ ဢေႃ ငေႃ 2၊ 62။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ ႁွႆႈ ငႃႉၽႅတ်ႈ 2၊ 62။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ သေႃ ဢႃ မေႃ 3၊ 63။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ ပွတ်း မႃႉၽႅတ်ႈ 3၊ 63။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ သေႃ ဢီ 4၊ မႆႉဢဵၵ်ႇ 4၊ 64။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ တၢင်ႇ ၵႃႈၵႅၼ်ႇ ယၵ်း 4၊ 64။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ႁေႃ ဢႃ 5၊ မႆႉထူဝ်း 5၊ 65။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ႁႃႉ ၶႄႈ ယၵ်းၸမ်ႈ 5၊ 65။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ႁေႃ ဢူဝ် ၵေႃ 6၊ 66။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ 66။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ၸေႃ ဢေ တေႃ 7၊ 67။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ 67။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ပေႃ ဢႄ တေႃ 8၊ 68။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ပႃႉ ဢႄ တၢင်ႇ တႃႉၽႅတ်ႈ ယၵ်း 8၊ 68။ ႁေႃ ဢူဝ် ၵေႃ 6၊ သေႃ ဢီ ပေႃ 10၊ ၵေႃ ဢဝ် 9၊ မႆႉထူဝ်း 9၊ 69။ ႁႃႉ တိတ်းသွင် ၵႃႉၽႅတ်ႈ ၸမ်ႈၼႃႈ 6၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ၵႃႉ ဝႃႉၽႅတ်ႈ ယၵ်းၸမ်ႈ 9၊ 69။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ 70။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ 70။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ ဢေႃ ဢေ တေႃ 1၊ 71။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ဢႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 1၊ 71။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ သေႃ ဢေႃ ငေႃ 2၊ 72။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ ႁွႆႈ ငႃႉၽႅတ်ႈ 2၊ 72။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ သေႃ ဢႃ မေႃ 3၊ 73။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ ပွတ်း မႃႉၽႅတ်ႈ 3၊ 73။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ သေႃ ဢီ 4၊ မႆႉဢဵၵ်ႇ 4၊ 74။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ သႃႉ တၢင်ႇ ၵႃႈၵႅၼ်ႇ ယၵ်း 4၊ 74။ ၸေႃ ဢေ တေႃ 7၊ သေႃ ဢီ ပေႃ 10၊ ႁေႃ ဢႃ 5၊ မႆႉထူဝ်း 5၊ 75။ ၸႃႉ ဢေ တၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉ တၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ႁႃႉ ၶႄႈ ယၵ်းၸမ်ႈ 5၊ 75။ ၸေႃ ဢေ တေႃ 7၊ သေႃးဢီႇ ပေႃး 10၊ ႁေႃဢူဝ်ႇၵေႃး ႁူၵ်း၊ 76။ ၸႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ႁႃႉတိတ်းသွင် ၵႃႉၽႅတ်ႈ ၸမ်ႈၼႃႈ ႁူၵ်း၊ 76။ ၸေႃးဢေႇ တေႃး 7၊ သေႃးဢီႇ ပေႃး 10၊ ၸေႃးဢေႇ တေႃး 7၊ 77။ ၸႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ၸႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ 77။ ၸေႃးဢေႇ တေႃး 7၊ သေႃးဢီႇ ပေႃး 10၊ ပေႃးဢႄ တေႃး 8၊ 78။ ၸႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ပႃႉဢႄတၢင်ႇ တႃႉၽႅတ်ႈ ယၵ်း 8၊ 78။ ၸေႃးဢေႇ တေႃး 7၊ သေႃးဢီႇ ပေႃး 10၊ ၵေႃဢဝ် ၵဝ်ႈ မႆႉထူဝ်း ၵဝ်ႉ၊ 79။ ၸႃႉ ဢေတၢင်ႇ တႃႉၽႅတ်ႈ ၸမ်ႈၼႃႈ 7၊ သႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ ၵႃႉ ဝႃႉၽႅတ်ႈ ယၵ်းၸမ်ႈ 9၊ 79။ ပေႃးဢႄ တေႃး 8၊ သေႃးဢီႇ ပေႃး 10၊ 80။ ပႃႉဢႄတၢင်ႇ တႃႉၽႅတ်ႈ ယၵ်း 8၊ သႃႉတၢင်ႇ ပႃႉၽႅတ်ႈ ၸမ်ႈၼႃႈ 10၊ 80။ ဢေႃႈၶႃႈ ၶႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။